မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်းပၢႆးမွၼ်းၶႃႈၼႃႈ။ ၶလိပ်ႉဝီႇတီႇဢူဝ်ႇ ပွတ်းတွၼ်ႈၼႆႉ တေပဵၼ်လၢႆးႁႂ်ႈလွၵ်းၶႃႈၼႃႈ၊ မႆႈၸႃႇၼႃႈ၊ မႆႈၸႃႇ လႆႈၵူႈတီႈၼႃႈ။ မိူၼ်ၸိူင်ႉဝႃႈ မႆႈၸႃႇၼႆႉၵေႃႈ တေပဵၼ်ၸီႇ မႆႈၸႃႇၼႃႈ ၸိူင်ႉၼႆ။ ယဝ်ႉၵေႃႈ မၼ်းပိူင်ႈတူဝ်ၼူတ်ႉတီႈလႂ်လႄႈ မႆႈၼႃႇၼႃႈ၊ ၵႂႃႇၸႂ်ႉလႆႈၵူႈတီႈၶႃႈၼႃႈ၊ ၵႂႃႇၸႂ်ႉလႆႈၵူႈတီႈ။ မိူၼ်ၸိူင်ႉၸီႇ မႆႈၸႃႇၼႃႈ၊ မႆႈၸႃႇၼႃႈ မိူၼ်ၸိူင်ႉဝႃႈ ၸီႇလၢႆလၢႆၼႃႈ၊ ပေႃးမႆႈၼႃႇၼႆ ပဵၼ်တူဝ်ၼႆႉ။ မၼ်းပိူင်ႈတူဝ်ၼူတ်ႉတီႈလႂ်ၼႆ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႃႈ။ ၵႂႃႇၸႂ်ႉလႆႈၵူႈတီႈ ၵူႈတီႈၼႃႈ။ ႁဝ်းမႃးတူၺ်းၶႃႈၼႃႈ ဝႃႈမၼ်းပိူင်ႈတီႈလႂ်ၼႆ ၼႃႈ ႁဝ်းမႃးတူၺ်းၶႃႈ။ ၵီးမႆႈၸႃႇၼႃႈ၊ ၵီးမႆႈၸႃႇ ၵူႈၵီးတႄႉၵေႃႈ မၼ်းမီးၸွမ်းလူၺ်ႈတူဝ်ၼူတ်ႉၼႃႈ။ သင်ပီႈၼွင်ႉႁဝ်း ၶိုၼ်းၵႂႃႇတူၺ်းတီႈၶႃႈပၼ်ဝႆႉၼႃႈ၊ မၼ်းမီးတူဝ်ၼူတ်ႉမၼ်းၼႃႈ၊ မၼ်းၸိုဝ်ႈၸီႇၼႆၵေႃႈ ႁဝ်းယိပ်းၸိူင်ႉၼႆ။ ၼႆႉမႆႈၸႃႇ ၸီႇမႆႈၸႃႇၼႆႉ မၼ်းမီးတူဝ်ၼူတ်ႉတူဝ်သင်လၢႆလၢႆၼႆႉ မၼ်းၼႃႈ တူဝ် သေႃးၼႃႈၼႆႉ ၼႃႈ ၼႆႉမီးၼႃႈ ၼႆႉသေႃး မၼ်းမီးတူဝ်မီးသေႃးၶႃႈၼႃႈ တူဝ်မီးသေႃး မၼ်းမီးသဵင်တႅမ်ႇသဵင်သုင်ပွင်းၵၼ်ၼႆၵေႃႈ မၼ်းပဵၼ်မႆႈၸႃႇၼႃႈ ပဵၼ်မႆႈၸႃႇၼႆႉ မၼ်းတေပဵၼ် 1 3 5 ၶႃႈၼႃႈ 1 3 5 မၼ်းမီးတီႈလႂ် ၼိုင်ႈၼႆႉ ၼႆႉ ၼႃႈ သၢမ်တူဝ်ၼႆႉ ဢဝ်ပွင်းၵၼ်ၼႆႉ ယိပ်းသွင်တူဝ်ၼႆႉ တီႈၼႆႈၼႃႈ ဢၼ်ၼႆႉပဵၼ်ၸိူင်ႉၼႆ ယဝ်ႉၵေႃႈ သေႃးတူဝ်ၼႆႉၼႃႈ တူဝ်ၼႆႉၼႃႈ ဢၼ်ၼႆႉတူဝ်သေႃးၼႃႈ ၼႆႉမီး ၼႆႉမီးၶိုၼ်ႈၵၢင်တူဝ်ၼႆႉ မၼ်းပွင်းၵၼ်ၼႆႉပဵၼ် ၸီႇမႆႈၸႃႇ ပေႃးယိပ်းတီႈလႂ်ၵေႃႈပဵၼ်တီႈၼၼ်ႈၼႃႈ ယဝ်ႉၵေႃႈမၼ်းပဵၼ်မႆႈၸႃႇၼႃႈ မၼ်းဢေႇၵေႃႈဢေႇၸိူင်ႉၼႆၼႃႈ ၵေႃႈပွင်းၵၼ်တူဝ်ၼူတ်ႉၵေႃႈ ပေႃးလွၵ်းဢေႇၼႃႈၵေႃႈ မၼ်းမီးတူဝ်မီးသေႃး တူဝ်ၼၼ်ႉလႆႈယိပ်းသၢမ်တူဝ် မီးၼၼ်ႉလႆႈယိပ်းတူဝ်ၼိုင်ႈ ယဝ်ႉၵေႃႈ သေႃးၼၼ်ႉလႆႈယိပ်းသွင်တူဝ်ၼႃႈ ၸိူင်ႉၼႆ ၼၼ်ႉၼႃႈ တူဝ်ၼႆႉပဵၼ်တူဝ် သေႃး မီး တူဝ် သေႃး ၼၼ်ႉပဵၼ်သေႃး သေႃးၼႃႈ ၼၼ်ႉပဵၼ်တူဝ် ၸိူင်ႉၼႆၵေႃႈ မၼ်းယိပ်း မၼ်းပွင်းၵၼ်ၼႆႉ ပဵၼ်မႆႈၸႃႇၼႃႈ ၸိူင်ႉၼႆ ပဵၼ်ပီႇ ၸိူင်ႉၼႆၵေႃႈ မိူၼ်ၵၼ်မူတ်းၶႃႈၼႃႈ မၼ်းပွင်းၵၼ် ပေႃးမႆႈၸႃႇၼႆႉ မၼ်းမီးတူဝ်မီးသေႃးၼႃႈ တူဝ်မီးသေႃး ၵမ်းၼႆႉ မႆႈၼႃႇၼႃႈ ပေႃးမႆႈၼႃႇၼႆႉၼႃႈ ပေႃးမႆႈၼႃႇၼႆႉ တေပဵၼ်ၸိူင်ႉၼႆ မီးၼႃႈ ႁဝ်းလိုပ်ႈတီႈတူဝ်မီးမႃး ႁဝ်းၶိုၼ်းမႃးတူၺ်းတီႈတူဝ်မီးၽႃႇသေႃးၼႃႈ ပေႃးႁဝ်းယိပ်းၸီႇၼႃႈ ဢၼ်ၼႆႉၸိူင်ႉၼႆ ၼႆႉပဵၼ်ၸီႇ မီးတူဝ်ၼႆႉၼႃႈ မီးတူဝ်ၼႆႉ ၵူႈၵီးၶႃႈၼႃႈ ၵူႈၵီးမၼ်းပဵၼ်ၾလႅတ်ႉၵၼ်ၼႃႈ ပဵၼ်ၾလႅတ်ႉၼႆၵေႃႈ ၵမ်ႈၼမ်ထၢမ်မႃး ၾလႅတ်ႉသျၢပ်ႉယမ်ႉ ပီႈသႅင်ယမ်ႉၼႄၼႆ မၼ်းပိူင်ႈတီႈၼႆႈၵၼ်ၼႃႈ ႁဝ်းဝႃႈ ပေႃးႁဵတ်းၶလိပ်ႉၸိူဝ်းၵေႃႈ မၼ်းၵေႃႈ ပေႃးလၢတ်ႈၵေႃႈ ႁဝ်းၵေႃႈ ဝၢင်းဝႃႈ ၶူင်တေပွင်ႇၸႂ်ၵၼ်ၼႃႈ။ မီးတူဝ်ၼႆႉ မၼ်းၾလႅတ်ႉ ပေႃးသျၢပ်ႉၼႆ ၶိုၼ်ႈမႃးတၢင်းၼႆႉၼႃႈ ပွင်ႇဝႃႈၸိူင်ႉၼၼ်။ မိူၼ်ၸိူင်ႉဝႃႈ တူဝ်ၼူတ်ႉတူဝ်ၼႆႉ မီးၵႃႈၵူႈၵီးၼႆႉ ပဵၼ်ၾလႅတ်ႉၵႃႈ ပေႃးၸိူင်ႉၼႆၼႆႉ မၼ်းပွင်ႇဝႃႈ ၵီးတူဝ်တီႈႁဝ်းလူင်းၼႆႉ မၼ်းပဵၼ်မႆႈၼႃႇၼႃႈ ၼႃႈ တူဝ်မီးတူဝ်ၼႆႉ ပေႃးႁဝ်းၶၢႆႉမီးတူဝ်ၼႆႉ မႃးၶဝ်ႈၶိုၼ်းတီႈမီးၼႆႉၵေႃႈ ပဵၼ်မႆႈၸႃႇၶွင်ၵူႈၵီးၼႃႈ။ ဢမ်ႇၸႂ်ႈဝႃႈ ၵႂႃႇတွင်းတၢႆဝႃႈ ၵီးၸီႇလၢႆလၢႆၵေႃႈ ဢမ်ႇၸႂ်ႈၼႃႈ။ ၶဝ်ဝႃႈ ဢေႇ ၼႆၵေႃႈ မိူၼ်ဢေႇ ၸိူင်ႉၼႆ ၶဝ်ယိပ်း မီးတူဝ်ၼႆႉၼႃႈ သေႃးရီး မီးတူဝ်ၼႆႉၼႃႈ မၼ်းပဵၼ်ၾလႅတ်ႉၵႂႃႇၼႃႈ ပဵၼ်ၾလႅတ်ႉၵႂႃႇၼႆၵေႃႈ ၵမ်းၼႆႉ ပေႃးတီႈၼႆႈၼႆၵေႃႈ ႁဝ်းယိပ်းၸိူင်ႉၼႆ တေၸၢၼ်ႉႁဝ်းယိပ်း မီးတူဝ်ၼႆႉ ပဵၼ်ၾလႅတ်ႉၵႂႃႇ မိုဝ်းတီႈၼႆႈၼႃႈ မိုဝ်းတီႈၼႆႈ ပဵၼ်ၾလႅတ်ႉၵႂႃႇ ၸိူင်ႉၼႆၼႆၵေႃႈ ပေႃးႁဝ်းၵႂႃႇယိပ်းၵႂႃႇ ၸိူင်ႉၼႆၼႆၵေႃႈ မၼ်းပွင်ႇဝႃႈ ၵီးတီႈႁဝ်းယိပ်းမႆႈၸႃႇတီႈဢၼ်ၼႃႈ တူဝ်ၼႆႉ မၼ်းပဵၼ်မႆႈၼႃႇၼႃႈ မႆႈၼႃႇ ၼႆႉၵေႃႈ ဢၼ်ၶႂ်ႈလၢတ်ႈၼႃႈ။ ပေႃးၸိူင်ႉၼႆ မီးတူဝ်ၼႆႉပဵၼ် ၾလႅတ်ႉၵႂႃႇ ၵူႈၵီး ႁဝ်းယိပ်းပီႇၵေႃႈယဝ်ႉၼႃႈ ႁဝ်းယိပ်းပီႇၸိူင်ႉၼႆၵေႃႈ ပီႇ ၸႂ်ႈ ပီႇၼႆၵေႃႈ ပေႃးႁဝ်းတူဝ်ၼႆႉ ႁဝ်းပွႆႇပႅတ်ႈၵေႃႈ မၼ်းပွင်ႇဝႃႈ တူဝ်ၼႆႉပဵၼ်ၾလႅတ်ႉ ပဵၼ်ၾလႅတ်ႉ တူဝ်ၼႆႉပဵၼ်ပီႇမႆႈၼႃႇ ၼႃႈ ၼႂ်းထႅင်ႈလွၵ်းၼိုင်ႈၼႃႈ ဢၼ်ၶႃႈၶႂ်ႈသပ်းလႅင်းၶႃႈ။ တႄႇလၢတ်ႈၵေႃႈ ၶႂ်ႈႁႂ်ႈပွင်ႇၸႂ်ၼႃႈ ပေႃးပွင်ႇၸႂ်ၵေႃႈ ပေႃးႁဝ်းႁူႉတီႈလဵဝ်ၼႆၼႆၵေႃႈ မႆႈၼႃႇၼႆႉ ဢေႃႈ မၼ်းလုၵ်ႉတီႈလႂ်မႃးၼႆ မၼ်းလုၵ်ႉတီႈတူဝ်ၼူတ်ႉမီးၼႃႈ မီးၼႆႁဝ်းလႆႈတူၺ်းၸိူင်ႉႁိုဝ်ၼႆ ႁဝ်းၵေႃႈယိပ်းၼႃႈ လၢႆးဢၼ်ၶႃႈၼႄဝႆႉၵေႃႈ သၵေးၸိူင်ႉၼႆ ၼၼ်ႉၼႃႈ တူဝ်ရေ မီ ၾႃ သေႃး လႃ တီ တူဝ်ရေ မီ မီ တူဝ်ၼႆႉပဵၼ်ၾလႅတ်ႉၼႃႈ။ ပေႃးယိပ်းၸိူင်ႉၼႆ မၼ်းယိပ်းငၢႆႈၼႃႈ မီ တူဝ်ၼႆႉပဵၼ်ၾလႅတ်ႉ ပဵၼ်တူဝ်ၼႆႉၼႃႈ။ တႄႇႁဝ်းမႃးလီမႃးယိပ်းၸိူင်ႉၼႆ မႃးယိပ်းၸိူင်ႉၼႆ မၼ်းၵေႃႈမီးလၢႆလၢႆလၢႆးၼႃႈ ယိပ်း တီႈၼႆႈ မၢင်ဢၼ်မၼ်းယိပ်းယၢပ်ႇၼႆၵေႃႈ ပေႃးတေမီးတူဝ်ၼႆႉၼႃႈ မၼ်းပဵၼ် ၵီးမႆႈၸႃႇတူဝ်ၼၼ်ႉ မၼ်းလူဝ်ႇပဵၼ်မႆႈၼႃႇၼႃႈ ၵူႈၵီးၼႃႈ ႁဝ်းဝႃႈ မၼ်းၸိုဝ်ႈသီႇၼႃႈ ၵေႃႈႁဝ်းယိပ်း တူဝ်ရေ မီ မီ တူဝ်ၼႆႉ ယဝ်ႉၵေႃႈ ပေႃးယိပ်းသီႇၼႆႉ ပဵၼ်ၸိူင်ႉၼႆ၊ တူဝ်မီးတူဝ်ၼႆႉ ၶၢႆႉမႃးၼႆၵေႃႈ ပဵၼ် ပွင်ႇဝႃႈပဵၼ်သီႇမၢႆၼႃႇၼႃႇၼႃႇ ပဵၼ်ၸိူင်ႉၼႆ။ ၵမ်းၼႆႉ ႁဝ်းမႃးယိပ်းၶိုၼ်းတူၺ်း ထႅင်ႈလၢႆးၼိုင်ႈၼႃႇ၊ မိူၼ်ၸိူင်ႉဝႃႈ ဢၼ်ၶႃႈၼႄလၢႆးတွၵ်ႇၶွတ်ႉ ဢၼ်တႄႇၸႃႉ မိူၼ်ၸိူင်ႉဝႃႈ ၸိူင်ႉၼႆၼၼ်ႉၼႃႇ၊ ၼိုင်ႈ သွင် သၢမ် လႄႈၵေႃႈ ၼိုင်ႈ သွင် သၢမ် သီႇ မၼ်းၵႂၢင်ႈၵၼ်မူတ်းၼႃႇ၊ လၢႆးမၼ်းပဵၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉဝႃႈ ၶႃႈတေ မႃးလူ တူဝ် ရေ မီ ၾႃႇ သူဝ် လႃႇ တီႇ တူဝ်ၼႃႇ။ ယဝ်ႉၵေႃႈ ၶႃႈၶႂ်ႈႁႂ်ႈမႃးယိပ်းၶိုၼ်းတီႈၼႆႈၼႃႇ၊ ၸီႇၼႆႉၵေႃႈ တီႈၼႆႈလူးၼႃႇ။ ယဝ်ႉၵေႃႈ လုၵ်ႉတီႈၼႆႈၶႃႈၼႃႇ၊ ၼႆႉပဵၼ်ၸီႇၼႃႇ။ ပေႃးႁဝ်းယိပ်းၸီႇၼႆႉၼႃႇ ၼႆႉၼႃႇ ၼႆႉၵေႃႈပဵၼ်ၸီႇၶႃႈၼႃႇ၊ ဢၼ်ယိပ်း ဢၼ်သွၼ် ဢၼ်ၼႄဝႆႉၵမ်းၼႃႇ။ မၼ်းပွင်ႇၼူတ်ႉသင်လၢႆလၢႆၼႆႉ မိူဝ်ႈႁဝ်းတူၺ်းၶိုၼ်း တူဝ် ရေ မီ ၾႃႇ သူဝ် လႃႇ တီႇ တူဝ် တူဝ် တီႇ လႃႇ သူဝ် ၾႃႇ မီ ရေ တူဝ်။ ႁဝ်းသမ်ႉယိပ်းၸိူင်ႉၼႆၼႃႇ ၵီႇၸီႇ ၼႆႉ ပေႃးသင်ပီႈၼွင်ႉၶဝ် ဢမ်ႇလႆႈတူၺ်းၼႆ ၶိုၼ်းၵႂႃႇတူၺ်းယွၼ်ႉလင်ၼႃႇ တီႈၶႃႈသွၼ်လၢႆးတွင်းဝႆႉ။ ႁဝ်းယိပ်းၸိူင်ႉၼႆ ၸီႇ ပေႃးၸိူင်ႉၼႆ မီးၼႆ ၶႂ်ႈဝႃႈတူဝ်ၼႆႉ မီးတူဝ်ၼႆႉပဵၼ်ၾလႅတ်ႉ။ ပေႃးၸိူင်ႉၼႆ ႁဝ်းယိပ်း မိူၼ်တင်းယိပ်းၸိူင်ႉၼႆၼႆ တူဝ်ၼႆႉၶၢႆႉမႃးၼႆ တူဝ်ၼႆႉႁဝ်းၵေႃႈယိပ်းၸိူင်ႉၼႆၶိုၼ်း မၢႆၶႂၢမ်းမႃးပဵၼ်ၸိူင်ႉၼႆပႅတ်ႈ။ ပေႃးယိပ်းၸိူင်ႉၼႆ ပေႃးတူဝ်ၼႆႉပဵၼ်ၸီႇမၢႆၼႃႇၼႃႇ ၼႃႇ ပေႃးယိပ်းၸိူင်ႉၼႆပဵၼ်ၸီႇၶိုၼ်း။ ၼႆႉၵေႃႈလၢႆးမိူၼ်ၵၼ် မၼ်းၵေႃႈလႆႈၵူႈတီႈၼႃႇ မၼ်းၵေႃႈၵႂႃႇယိပ်းလႆႈၵူႈတီႈ မိူၼ်ၸိူင်ႉဢေႇၼႆႉ ႁဝ်းယိပ်းၸိူင်ႉၼႆၼႃႇ ႁဝ်းၵေႃႈၶိုၼ်းမႃးတီႈဢေႇ ၼႃႇ။ ဢေႇၼႆႉၵေႃႈ ၶၢႆႉၶိုၼ်ႈမႃးၼႆႉၼႃႇ ၼႆႉၼႃႇ ၼႆႉၵေႃႈမိူၼ်ၵၼ်ၼႃႇ ယဝ်ႉၵေႃႈ မၼ်းမီး မၼ်းယိပ်းၸိူင်ႉၼႆဢေႇ ၼႆႉမီးတူဝ်ၼႆႉ တူဝ်ရေ မီး မီးတူဝ်ပဵၼ်ၾလႅတ်ႉ ယိပ်းၸိူင်ႉၼႆ ၼႆႉၵေႃႈပဵၼ်ဢေႇမၢႆၼႃႇ ၸိူင်ႉၼႆၼႃႇ။ သင်ပီႈၼွင်ႉၶဝ် တိုၵ်ႉသပ်းသူၼ်ယူႇၼႃႇ ၵေႃႈၶိုၼ်းၵႂႃႇတူၺ်းၶလိပ်ႉတၢင်းလင် တီႈၶႃႈၼႄ မၼ်းၸိုဝ်ႈလၢႆးတွၵ်ႇဝႆႉလႆႈသင်ၼႃႇ ၼႆႉၼႃႇ။ ၸိူင်ႉၼႆ လၢႆးတွၵ်ႇပဵၼ်ၸိူင်ႉႁိုဝ် ယဝ်ႉၵေႃႈ လၢႆးလိုပ်ႈၼူတ်ႉသၵေး ၸိူင်ႉၼႆၼႃႇ ၼႆႉပဵၼ်ယိပ်း ၸိူင်ႉၼႆ ယဝ်ႉၵေႃႈ ပေႃး ၼႆႉသီႇၼၼ်ႉၼႃႇ ပေႃးတီႈၵိင်ႇၵွႆႈ ၸိူင်ႉၼႆၼႃႇ သင်ပီႈၼွင်ႉၶဝ်ဢမ်ႇလႆႈတူၺ်းၼႃႇ ၼွင်ႉယိင်းၼွင်ႉၸၢႆး ၸိူဝ်းသူင်သိူဝ်းၼႃႇ ၶိုၼ်းၵႂႃႇတူၺ်းၶလိပ်ႉၵေႃႈ တေလႆႈပွင်ႇၸႂ်ၼႃႇ။ ယဝ်ႉၵေႃႈ ၶွမ်းမႅၼ်ႉဝႆႉတၢင်းတႂ်ႈၼႆႉၼေႃႈ ၼႂ်းၶျွင်ႈယူႇထုပ်ႉၼႃႇ ဢဝ်ၶျွင်ႈယူႇထုပ်ႉဢွၵ်ႇမႃးၵေႃႈ လႆႈပဵၼ် ႁေႃၼမ်ႉသၢႆသတူႇတီႇဢူဝ်ႇၶႃႈၼႃႇ ႁေႃၼမ်ႉသၢႆသတူႇတီႇဢူဝ်ႇ ၶႃႈၸၢႆးသႅင်ႁေႃၼမ်ႉသၢႆ ၼင်ႇႁိုဝ်ပေႃး ပီႈၼွင်ႉတႆး ၸုမ်းပၢႆးမွၼ်းႁဝ်း တေလႆႈႁႆႇငၢႆႈႁႆႇလူမ်ၵၼ်ၼႃႇ။ ၶႃႈၸၢႆးသႅင်ႁေႃၼမ်ႉသၢႆ ၶတ်းၸႂ် ႁဵတ်းႁႂ်ႈလႆႈ မႃးလူင်းဝႆႉၼႃႇ မႃးလူင်းဝႆႉ ၶႂ်ႈႁႂ်ႈ ၸုမ်းပၢႆးမွၼ်းတႆးႁဝ်း ၼေႃႈ လၢတ်ႈၵႂၢမ်းတႆးၵေႃႈ သွၼ်ၵၼ်ၼႄၵၼ်ၼႃႇ။ ႁဝ်းဝႃႈမေႃၵိူဝ်ႇၵေႃႈ ႁဵတ်းၸိူင်ႉၼၼ် သင်ဝႃႈၵူၼ်းမေႃၵေႃႈ ၼဵၵ်းၶၢမ်ႈၵၼ်လႆႈၼႃႇ။ ယႃႇလိုမ်း ပၼ်ၼိမ်ပၼ်ႁႅင်း ၼဵၵ်းသပ်ႉသၶရၢႆႉ ၼဵၵ်းမၢၵ်ႇႁိင်ႇၼႃႇ။ သင်ၼဵၵ်းမၢၵ်ႇႁိင်ႇဝႆႉၵေႃႈ ပေႃးမီးၶလိပ်ႉၼႆၵေႃႈ တေလႆႈႁၼ်ၼၼ်ႉတင်းၶႃႈ။ ပေႃးတွၼ်ႈၼႆႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶတ်းၸႂ်ၵျၢင်ႉၵၼ်သေၵမ်းၶႃႈ။ မႂ်ႇသုင်ၶႃႈ။